ယႃႇတူၺ်းႁၼ်လွင်ႈတွပ်ႇတႅၼ်းသေယဝ်ႉ ၸွႆႈထႅမ်ပိူၼ်ႈ။ ယွၼ်ႉလွင်ႈၸွႆႈထႅမ်ၼၼ်ႉသေ လွင်ႈတွပ်ႇတႅၼ်းၼၼ်ႉၵေႃႈ တေၸွမ်းမႃးၽၢႆႇလင်ၶိုၼ်းဢေႃႈ။ ပေႃးႁဝ်းဢမ်ႇတွၼ်ႉယိုၼ်ႈပၼ်ပိူၼ်ႈၵေႃႈ ယႃႇမုင်ႈမွင်းလွင်ႈပိူၼ်ႈတေမႃးယိုၼ်ႈပၼ်ႁဝ်း။ ထုင်းၵႂၢမ်းႁဝ်းမီးဝႆႉဝႃႈ ႁူဝ်တွင်ၶႂၢင်ၵေႃႈ ႁၢင်တွင်ဝၢႆႇၼႆယဝ်ႉ။ ပေႃးႁဝ်းၵၢႆႇၶူဝ်ၵႂႃႇၸူးပိူၼ်ႈၼႆႉ ဢမ်ႇၵွမ်ႉၵႃႈႁဝ်းပႆၵႂႃႇၸူးပိူၼ်ႈလႆႈၵူၺ်း ပိူၼ်ႈၵေႃႈၸၢင်ႈပႆမႃးၸူးႁဝ်းၶိုၼ်းမိူၼ်ၵၼ်ဢေႃႈ။ လွင်ႈႁဝ်းလႆႈၸွႆႈထႅမ်ပိူၼ်ႈၼၼ်ႉ ၽၢႆႇႁဝ်းဢမ်ႇမုင်ႈမွင်းလွင်ႈတွပ်ႇတႅၼ်းသေတႃႉၵေႃႈ ၽၢႆႇပိူၼ်ႈတိုၼ်းဝူၼ်ႉတႃႇတေၸွႆႈထႅမ်ႁဝ်းၶိုၼ်းယူႇတႃႇသေႇဢေႃႈ။ ၵွပ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းသင်ႇသွၼ်ဝႆႉဝႃႈ ယႃႇတူၺ်းႁၼ်လွင်ႈတွပ်ႇတႅၼ်းသေယဝ်ႉ ၸွႆႈထႅမ်ပိူၼ်ႈ။ ႁႂ်ႈဝႆႉၸႂ်မႅတ်ႉတႃႇသေယဝ်ႉ ၸွႆႈထႅမ်။ လွင်ႈတွပ်ႇတႅၼ်းၶိုၼ်းၼၼ်ႉ ႁႂ်ႈဝႆႉမိူၼ်ၼင်ႇႁဝ်းၽုၵ်ႇတူၼ်ႈမႆႉ။ ၵူၼ်းဢၼ်ၽုၵ်ႇတူၼ်ႈမႆႉၼၼ်ႉ ပေႃးဝၼ်းၼိုင်ႈမႃး တိုၼ်းတေလႆႈယူႇႁူမ်ႈမၼ်း တိုၼ်းတေလႆႈၵိၼ်မၢၵ်ႇမၼ်းဢမ်ႇႁၢင်ႉ။